မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ်သီႇလွင်ႈ 14 ၶမ်ႈ တူၵ်းမႅၼ်ႈဝၼ်းထီႉ 27 လိူၼ်မၢတ်ႉၶျ် ပီ 2025 ၶႃႈ ၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းမၢၼ်ႈယိုတ်းလႆႈၶိုၼ်း တပ်ႉပၢင်သဝ်း TNLA ၼႂ်းၸႄႈဝဵင်းၼွင်ၶဵဝ်။ ပၢင်တိုၵ်းတီႈဝဵင်းမိူင်းပၢႆး တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းလႄႈ ၵူၼ်းပၢႆႈၽေးပႆႇၸၢင်ႈပွၵ်ႈၶိုၼ်းႁိူၼ်း။ မိၼ်းဢွင်ႇလၢႆႇ ၽိူမ်ႉၵႃႈၸႂ်ႉၸၢႆႇ တႃႇသိုဝ်ႉၶိူင်ႈၵွင်ႈၵၢင်ႇၸႂ်ႉတိုဝ်းၼႂ်းၵၢၼ်သိုၵ်း။ တေဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈႁႅၼ်းသိုၵ်း လေႃႇတိုၵ်းၶိုၼ်းတပ်ႉပၢင်သဝ်း ဢၼ်ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉ တီႈဝၢၼ်ႈမႆႉပူၵ်ႇ ယၢၼ်ၵႆၵၼ်တင်းဝဵင်းမွၵ်ႈ 17 လၵ်းၼၼ်ႉသေ ၾၢႆႇသိုၵ်းမၢၼ်ႈႁႅၼ်းသိုၵ်း လေႃႇတိုၵ်းယိုတ်းလႆႈၶိုၼ်း ၼႂ်းဝၼ်းထီႉ 25 လိူၼ်မၢတ်ႉၶျ် ပီ 2025 ယၢမ်းတၢမ်းၶမ်ႈၼႆႉၼႃႇၶႃႈဢေႃႈ။ ဢၼ်သိုၵ်းမၢၼ်ႈၶဝ် ၶဝ်ႈယိုတ်းလႆႈၶိုၼ်းၼႆႉ ပဵၼ်ဢွင်ႈတီႈသိုၵ်းတဢၢင်းၶဝ် ၵုမ်းၵမ်ဝႆႉ မီးဝႆႉယူႇတီႈ သူၺ်ႇဢေႇယႃႇ ဢၼ်ပဵၼ်တီႈမုင်ႈယဵမ်ႈတူၺ်းတၢင်းႁၢင်ႈလီမွၵ်ႇၵုမ်ႇ ဢၼ်ၼႆႉၾၢႆႇမၢၼ်ႈၶဝ် ၸပ်းသူပ်းႁွင်ႉၵၼ်ဝႃႈ သူၺ်ႇဢေႇယႃႇ တဵင်ႇပိၼ်ႇလႄႇ ၼႃႇၶႃႈဢေႃႈ။ တေမီးဝႆႉယူႇတီႈဝၢၼ်ႈမႆႉပူၵ်ႇၼႆႉသေ ၾၢႆႇသိုၵ်းမၢၼ်ႈဢၼ်ႁႅၼ်းသိုၵ်းလေႃႇတိုၵ်းၼႆႉတႄႉ ပဵၼ်တပ်ႉၵွင် ၶမရ 505 ဝဵင်းၼမ်ႉလၼ်ႈ၊ တပ်ႉၵွင် ၶမရ 17 ဝဵင်းၼွင်ၶဵဝ်။ ၽွင်းႁႅၼ်းသိုၵ်းလေႃႇတိုၵ်းၼႆႉ သိုၵ်းမၢၼ်ႈၸႂ်ႉႁႅင်းသိုၵ်း ႁႅင်းတရူၼ်း ႁႅင်းၶိူင်ႈၵွင်ႈလူင်ၸိူဝ်းၼႆႉသေ ၶဝ်ႈလူမ်ႇတိုၵ်းပဵၼ်လၢႆပွၵ်ႈလၢႆၵမ်းလူးၵွၼ်ႇၼႃႇၶႃႈဢေႃႈ။ ယၢမ်းလဵဝ် ၾၢႆႇသိုၵ်းမၢၼ်ႈတင်ႈဝႆႉ တပ်ႉပၢင်သဝ်း တီႈႁိမ်းဝၢၼ်ႈသၢမ်သိူဝ် ဝၢၼ်ႈၵမ်ႉၵေႃႇ ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 11 လၵ်းၼႆႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇၼႂ်းပိုၼ်ႉတီႈၼင်ႇၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇၶႃႈ ယၢမ်းလဵဝ် သိုၵ်းတဢၢင်းတင်းသိုၵ်းမၢၼ်ႈၼႆႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလႄႈ တိုၵ်ႉပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း ၸွမ်းတီႈႁိမ်းဝၢၼ်ႈယွင်ႇၼီႇ ဢၼ်တိတ်းၸပ်းၵၼ်တင်းဝၢၼ်ႈတွင်ႇၶမ်း ဢၼ်ပဵၼ်ပၢင်တိုၵ်းမႃး ၶၢဝ်းယၢဝ်းၶၢဝ်းႁိုင်ၼၼ်ႉၼႃႇၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်းၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ်၊ ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ။ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃးၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်းဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးၼႆႉၼေႃႈ ၵေႃႈၼႆႉ။ သင်ဢမ်ႇသၢင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ယၢမ်းလဵဝ် တီႈဝဵင်းမိူင်းပၢႆး လႅၼ်လိၼ်မိူင်းတႆး မိူင်းယၢင်းလႅင်ၼႆႉ သိုၵ်းမၢၼ်ႈၶတ်းၸႂ်လေႃႇတိုၵ်း တႃႇၵုမ်းၵမ်လႆႈၶိုၼ်း ဝဵင်းမိူင်းပၢႆးၼႆသေ ၼႂ်းဝူင်ႈၼႆႉ ပၢင်တိုၵ်းပဵၼ်ထပ်းၵၼ်ႁၢဝ်ႈႁႅင်းမႃးၵူႈဝၼ်းၼႆၶႃႈဢေႃႈ။ တီႈၼႂ်းပၢင်တိုၵ်းၼႆႉ သိုၵ်းမၢၼ်ႈၸႂ်ႉၵွင်ႈလူင် ၸႂ်ႉမၢၵ်ႇလူင်ၵူၺ်းဢမ်ႇၵႃး ၸႂ်ႉႁိူဝ်းမိၼ်သိုၵ်း ပွႆႇမၢၵ်ႇလူင် ဢၼ်ႁဵတ်းႁႂ်ႈၾႆးမႆႈ ၾၢႆႇမၢၼ်ႈတေႁွင်ႉ မီးလၢင်ႇပူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေႃႇထိုင်မိူဝ်ႈဝႃး ဝၼ်းထီႉ 26 ၼႆႉ ပၢင်တိုၵ်း တိုၵ်ႉသိုပ်ႇပဵၼ်ဝႆႉယူႇ သိုၵ်းမၢၼ်ႈၵေႃႈ တိုၵ်ႉၵႆႉပွႆႇမၢၵ်ႇမိူၼ်ၵၼ်။ ဢၼ်ၼႆႉၵေႃႈ ၽူႈတူင်ႉၼိုင်ၵၢၼ်သိုၵ်း ၼႂ်းပိုၼ်ႉတီႈ တီႈဝဵင်းမိူင်းပၢႆးၵေႃႉၼိုင်ႈ လၢတ်ႈၼႄတီႈႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ တီႈဝဵင်းမိူင်းပၢႆးၼႆႉ သိုၵ်းမၢၼ်ႈတင်းၸုမ်းသိုၵ်းယၢင်းလႅင် ပဵၼ်ပၢင်တိုၵ်းၵၼ်မႃး တင်ႈတႄႇႁူဝ်ပီ 2025 လိူၼ်ၸၼ်ႇဝႃႇရီႇၼၼ်ႉမႃး တေႃႇထိုင်ယၢမ်းလဵဝ် ယွၼ်ႉပၢင်တိုၵ်းပဵၼ်ႁၢဝ်ႈႁႅင်းလႄႈၼႆ သိုၵ်းတင်းသွင်ၾၢႆႇ မီးလွင်ႈလူႉသုမ်းတင်းၼမ်မိူၼ်ၵၼ်။ ယွၼ်ႉပိူဝ်ႈပဵၼ်ပၢင်တိုၵ်းႁၢဝ်ႈႁႅင်းထပ်းၵၼ်မႃး ၶၢဝ်းတၢင်း 3 လိူၼ်ၸိူဝ်းၼႆႉယဝ်ႉလႄႈၼႆ ပၢင်တိုၵ်းၵေႃႈပဵၼ်ထၢတ်ႇ။ ယွၼ်ႉၼၼ် ၵူၼ်းမိူင်းမွၵ်ႈ 10,000 ပၢႆၼႆႉ လႆႈပၢႆႈယၢၼ်ႁိူၼ်းယေးတီႈယူႇ ၵႂႃႇယူႇသဝ်းဝႆႉ ဢွင်ႈတီႈလွတ်ႈၽေး တေႃႇထိုင်ယၢမ်းလဵဝ်ၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်း။ ၼႂ်းၵႄႈတၢင်းယၢပ်ႇၽိုတ်ႇ ဢၼ်ၵူၼ်းမိူင်းပႆႇၸၢင်ႈပွၵ်ႈၶိုၼ်းႁိူၼ်းၼႆႉ ၵူၼ်းပၢႆႈၽေး ၸိူဝ်းဢၼ်ႁွတ်ႈဝႆႉတီႈဝဵင်းယွင်ႁူၺ်ႈသမ်ႉ သိုၵ်းမၢၼ်ႈဢမ်ႇၵႃး ပၢင်တိုၵ်းသိုၵ်းသိူဝ်ၵေႃႈလိူင်ႇ ၵူၼ်းမိူင်းထူပ်းတၢင်းယၢပ်ႇ တႃႇႁႃၵိၼ်လဵင်ႉတွင်ႉ ၵမ်ႈၽွင်ႈဢွၼ်ပၢႆႈဢွၵ်ႇၼွၵ်ႈမိူင်း မီးၼပ်ႉႁူဝ်သႅၼ်ယဝ်ႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ လႆႈတႅမ်ႈတၢင်ႇဝႆႉ တီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ ဢေႃႈၶႃႈ ၶၢပ်ႈမၢႆၶၢဝ်ႇငၢဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။